ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 ၼႆႉၶႃႈၼေႃႈ၊ ဝၼ်းထီႉ 15 2 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၽူပ်ႉၺႃးၶႃႈ ၸၢႆးဝၼ်းထႅင်ႈ တွၼ်ႈသွင် တွၼ်ႈထီႉၼိုင်ႈ တေလူင်းဝႆႉတၢင်းၶျွင်ႈ ယူႇထုပ်ႉ ၸၢႆးဝၼ်းမႂ်ႇ ၼႆႉၶႃႈၼေႃႈ။ တွၼ်ႈထီႉသွင် တေလူင်းဝႆႉတၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်း ၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တေလႆႈထွမ်ႇၶၢဝ်ႇထွမ်ႇငၢဝ်း ဢၼ်ၶႃႈႁဝ်း ပေႃးမီးၶၢဝ်းယၢမ်းၼႆႉၶႃႈၼေႃႈ တေလႆႈထွမ်ႇဝၼ်းၼိုင်ႈသွင်ပွၵ်ႈ၊ ပေႃးဝႃႈမီးၶၢဝ်းယၢမ်းၼႆၵေႃႈ တေလႆႈထွမ်ႇၼိုင်ႈဝၼ်းၼိုင်ႈပွၵ်ႈ ၸိူင်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးပီႈၼွင်ႉလွႆႁဝ်းၶဝ် ပွတ်းၵျွၵ်ႉမႄး လၢတ်ႈမႃးဝႃႈ ၸၢႆးဝၼ်း ဢွၵ်ႇၶၢဝ်ႇပၼ်ဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA လႄႈ သိုၵ်းၶူဝ်းၶဵဝ်ၶဝ် ၼႂ်းဝၼ်းမိူဝ်ႈၼႆႉၼႆႉ ၼႆၶႃႈၼႃႇ၊ ဢမ်ႇၸႂ်ႈဝႃႈ ၶဝ်ႁဵတ်းတႃႇၸိူဝ်ႉတႃႇၸၢတ်ႈ၊ ၼႂ်းဝၼ်းမိူဝ်ႈၼႆႉ ၶဝ်ႁဵတ်းပၼ် ပုၼ်ႈတႃႇသုၼ်ႇတူဝ် တပ်ႉသိုၵ်းၶဝ်ၵူၺ်း။ လွင်ႈဢၼ်ၶဝ်ႁဵတ်းပၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆႉ မီးလွင်ႈတုၵ်ႉၶလၢႆလၢႆ ၼႆၶႃႈဝႃႈၼႃႇ။ ဢၼ်ၼႆႉပဵၼ်ပီႈၼွင်ႉတၢင်းၵျွၵ်ႉမႄး တၢင်းၼႄႇၸပ်းသီႇပေႃႉႁိုဝ် ၼႆၶႃႈၼေႃႈ။ ပွတ်းၼႆႉ ၶႃႈႁဝ်းၵေႃႈ သမ်ႉပႆႇယၢမ်ႈလႆႈထိုင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၼႄပွတ်းပွတ်းၵူၺ်းၵေႃႈၶႃႈ။ ၵူၺ်းၵႃႈ ပေႃးတေတွၵ်ႇဢဝ်ဝၢၼ်ႈမၼ်းၼႆ သမ်ႉတေဢမ်ႇပေႃးၶႅမ်ႉလႅပ်ႈၸိူင်ႉၼၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉၵေႃႈ ဢထမ်ႇမ ၵူႈပိူင်ပိူင် ၼႆၶႃႈၼေႃႈ။ ၵမ်ႉယွၼ်းၶဝ်ႈ ၵမ်ႉယွၼ်းငိုၼ်း ၵမ်ႉၵဵပ်းသိုၵ်း ႁဵတ်းၼႆယူႇတိၵ်းတိၵ်း ၼႆၶႃႈဝႃႈၼႃႇ။ ဢမ်ႇၵိုတ်းဢမ်ႇလိုဝ်ႈ ၼႆၶႃႈဝႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် SSPP ၵေႃႈ ၵမ်းၼႆႉ ဢၼ်ၵဵပ်းၶွၼ်ႇၼႆႉတႄႉ တီႈပီႈၼွင်ႉလွႆၼႆႉ ၶဝ်ဢမ်ႇႁတ်းၵဵပ်းယဝ်ႉ ၼႆၶႃႈဝႃႈၼႃႇ။ သိုၵ်းၶူဝ်းၶဵဝ်ၼႆႉ ၶဝ်ဢမ်ႇႁတ်းၵႂႃႇၵဝ်း။ ၵူၺ်းၵႃႈ ဢၼ်ပီႈၼွင်ႉ ဢၼ်ယူႇႁိမ်းၵိၼ်ၸမ်ၵၼ်ၼႆႉတႄႉ သိုၵ်းလွႆၵေႃႈ ၵဵပ်းယူႇ၊ ဢၼ်ပဵၼ်ပီႈၼွင်ႉတႆးၼၼ်ႉ ၼႆၶႃႈၼေႃႈ။ ၵဵပ်းၶွၼ်ႇပီႈၼွင်ႉတႆး ယွၼ်းၶဝ်ႈယွၼ်းငိုၼ်းပီႈၼွင်ႉတႆး။ ၵူၺ်းၵႃႈဝႃႈ သိုၵ်းၶူဝ်းၶဵဝ်ၼႆႉ သမ်ႉမႃးဢဝ်ထႅင်ႈ၊ ဢၼ်ၼႆႉပဵၼ်ပီႈၼွင်ႉတႆးလၢႆလၢႆ တီႈတုၵ်ႉၶ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းပဵၼ်ပီႈၼွင်ႉလွႆၼႆႉတႄႉ လႆႈဝႃႈ သိုၵ်း TNLA ၶဝ်ႁိုဝ် ဢမ်ႇၼၼ် သိုၵ်းလွႆႁဝ်းၼၼ်ႉ မႃးယွၼ်းၵူၺ်း၊ သိုၵ်းၶူဝ်းၶဵဝ် တေဢမ်ႇလႆႈၵႂႃႇတုမ်ႉတိူဝ်ႉသင်ႁဝ်းၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ၸၢႆးဝၼ်းၶဝ် ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇ တၢင်းမိူင်းထႆး ယူႇတီႈလွတ်ႈၽေး လၢတ်ႈပၼ်ဢိတ်းၼိုင်ႈ ၼႆၶႃႈဝႃႈၼေႃႈ။ ၵူၺ်းၵႃႈ ဢၼ်တီႈလၢတ်ႈမႃးၼၼ်ႉၼႆႉ ၶႃႈႁဝ်းၵေႃႈ တေဢမ်ႇလၢတ်ႈဝၢၼ်ႈ ယဝ်ႉၵေႃႈ ၶႃႈႁဝ်းတေဢမ်ႇလၢတ်ႈ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၸိူဝ်းၼႆႉ မီးၼမ်ႉၸႂ် မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ မီးၼမ်ႉၸႂ်ဢမ်ႇၶႂ်ႈၸႅၵ်ႇၽေၸၢဝ်းၶိူဝ်း ပီႈၼွင်ႉလွႆ ပီႈၼွင်ႉတႆးၼႆႉ။ ဢၼ်ၼႆႉ ၶႃႈႁဝ်းတေဢမ်ႇလၢတ်ႈပႃးၸိုဝ်ႈထႅင်ႈၼႆ။ ဢၼ်ၼႆႉ မၼ်းယူႇတီႈဝႃႈ ၶဝ်ယူႇၼႂ်းၼႃႈတီႈ ဢၼ်ဢမ်ႇပေႃးလွတ်ႈၽေးလႄႈ ႁတ်းသူင်ႇၶၢဝ်ႇလၢတ်ႈၶၢဝ်ႇမႃးပၼ်ၶႃႈႁဝ်းၸိူင်ႉၼႆၼၼ်ႉ ၶႃႈႁဝ်းယွၼ်းယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉၶႃႈၼႃႇ။ ၶႃႈႁဝ်းယွၼ်းယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈၼႆ ၼႂ်းဢၼ်တီႈၶဝ်ႁဵတ်းယူႇၼႆႉ ဢမ်ႇၸႂ်ႈၶဝ်ႁဵတ်းပၼ်တႃႇၵၢၼ်ၸိူဝ်ႉၸၢတ်ႈၶႃႈ။ ဢၼ်ၶဝ်လၢတ်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ဢမ်ႇမီး။ ၵူၺ်းၵႃႈ ဢၼ်ၶဝ်ႁဵတ်းၼႆႉ ႁဵတ်းတႃႇပၢႆးမၢၵ်ႈမီး ၽူႈဢွၼ်ႁူဝ်ၶဝ်ၵူၺ်း။ ၵူၺ်းၵႃႈ ၽူႈဢွၼ်ႁူဝ်ၶဝ်ၼၼ်ႉ လၢတ်ႈၸိူင်ႉႁိုဝ် ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁူႉတႄႉ လုၵ်ႈၼွင်ႉတပႄးၶဝ်ၼၼ်ႉ လႆႈႁဵတ်းၸွမ်းၶေႃႈၸီႉသင်ႇ ၽူႈဢွၼ်ႁူဝ်ႁေ ဢဝ်ႁူမ်ႇလူမ်ႈပၼ်ၽူႈဢွၼ်ႁူဝ်သေ ႁဵတ်းပၼ်ပၢႆးမၢၵ်ႈမီး ၽူႈဢွၼ်ႁူဝ်ၵႃႈၼၼ်ႉၵူၺ်း။ တွၼ်ႈတႃႇဝႃႈ ဢၼ်ၶဝ်ႁဵတ်းတႃႇၸိူဝ်ႉၶိူဝ်းပီႈၼွင်ႉလွႆ ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈ။ ဢၼ်မိူၼ်ၸိူင်ႉၼင်ႇ ၶဝ်ႁဵတ်းတႃႇၸိူဝ်ႉၶိူဝ်းပီႈၼွင်ႉလွႆ ဢၼ်ဝႃႈၼၼ်ႉ ၶဝ်ၶႂ်ႈမႅင်ႇဢဝ် ၶဝ်ၶႂ်ႈယွၼ်းဢဝ်ပဵၼ် ပလွင်ႈပီႈၼႄႇ ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်ၵႂႃႇလႆႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈမိူင်းမၢၼ်ႈ မၼ်းပဵၼ်ၽႅၼ်ႇလိၼ်မႄႈမိူင်းတႆး ဢၼ်ၼႆႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉလွႆႁဝ်းၶႃႈ ၵေႃႉၼႆႉ လီယုၵ်ႉယွင်ႈၼမ်ႉၸႂ် တဵမ်မိူဝ်ႈပၢၼ်တီႈဢၼ်ၶဝ်ပဵၼ်ပၢင်တိုၵ်းယႂ်ႇလူင် ၼႂ်းမိူင်းတႆးပွတ်းႁွင်ႇၼၼ်ႉလႄႈ မၼ်းၸဝ်ႈလႆႈပၼ်တၢင်းႁၼ်ထိုင်မႃး ၵူႈၶိင်ႇၵူႈယၢမ်းၶႃႈ။ ဢၼ်တီႈမၼ်းႁၢႆ မၼ်းၸဝ်ႈႁၢႆၵႂႃႇႁိုင်ၼႃႇၼႆႉၼႆ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ မၼ်းဢမ်ႇပေႃးမီးလႅင်းၽူင်းလႅင်းၼႅတ်ႉလႄႈသင် ဢၼ်ၵဝ်ၶႃႈလႆႈႁၢႆၵႂႃႇၼၼ်ႉ ဢမ်ႇၸႂ်ႈဝႃႈၵဝ်ၶႃႈလႆႈမႅင်ႇၸႅၵ်ႇၽေၸၢဝ်းၶိူဝ်းတႆးလႄႈလွႆၵႂႃႇယဝ်ႉ ဢမ်ႇၸႂ်ႈၸၢႆးဝၼ်း။ ယဝ်ႉၵေႃႈ ဢၼ်တီႈႁၢႆၵႂႃႇၼႆႉ ၵွပ်ႈပိူဝ်ႈၵမ်ႈၽွင်ႈ မၢင်ပွၵ်ႈၵေႃႈ ဢမ်ႇမီးလႅင်းၼႅတ်ႉ ဢမ်ႇမီးလႅင်းလႄႈ ဢမ်ႇၸၢင်ႈႁဵတ်းႁိုဝ် တုမ်ႉတၵ်ႉလၢတ်ႈတေႃႇၸၢႆးဝၼ်း။ မၢင်ပွၵ်ႈၵေႃႈ မိူၼ်ၸိူင်ႉၼင်ႇ သိုၵ်းယူႇၸွမ်းႁိူၼ်း ယူႇၸမ်ဝၢၼ်ႈ ၸိူဝ်းၼႆႉလႄႈ ဢမ်ႇႁတ်းလၢတ်ႈ ဢၼ်ၼႆႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈပိူၼ်ႈႁူႉ ဢၼ်တီႈႁႃးသွင်ၵေႃႉ ပီႈၼွင်ႉလၢတ်ႈတေႃႇၵၼ်ၼႆႉၼႆ ၵဝ်ၶႃႈၼၼ်ႉတႄႉ တေဢမ်ႇလႆႈယူႇမိူင်းၵူၼ်းယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉလွႆႁဝ်းၶႃႈ တႅမ်ႈတၢင်ႇလၢတ်ႈမႃးၼၼ်ႉ ၸိုဝ်ႈႁိုဝ် ဢမ်ႇၸႂ်ႈၼႆ ၶိုၼ်းပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဢမ်ႇလၢတ်ႈ ဢမ်ႇႁတ်းတုမ်ႉတွပ်ႇႁဝ်းၶႃႈၸိူဝ်းၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈၸိူဝ်းၼႆႉ ဢၼ်ပဵၼ်ၵူၼ်းၼႂ်းမိူင်းတႆးၼၼ်ႉ တိုၼ်းတေဢမ်ႇႁတ်းတၵ်ႉႁႃ တိုၼ်းတေဢမ်ႇႁတ်းလၢတ်ႈတေႃႇဢွၼ်တၢင်း။ သင်ဝႃႈၶဝ်လၢတ်ႈတေႃႇမႃးဢွၼ်တၢင်းၼႆတႄႉၵေႃႈ သင်ၶဝ်လၢတ်ႈတေႃႇမႃးဢွၼ်တၢင်းၵေႃႈ တေလၢတ်ႈတေႃႇယူႇၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶဝ်ဢမ်ႇလၢတ်ႈတေႃႇမႃး ပေႃးၼႆၸိုင် ၵဝ်ၶႃႈတိုၼ်းဢမ်ႇႁတ်းလၢတ်ႈတေႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ႁႂ်ႈပွင်ႇၸႂ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၵၢၼ်တႆး ၵၢၼ်လုၵ်ႉၽိုၼ်ႉတႆး ဢမ်ႇထိုင်ယိူင်းမၢႆလႆႈ ဢၼ်ဝႃႈၼၼ်ႉ ၵၢၼ်ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးပွတ်းႁွင်ႇၼၼ်ႉ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵူႈသမ်ႇသႅၼ်းပိူင်။ တႃႇဝႃႈ ၵူၼ်းမိူင်းတေလႆႈမိုၼ်းတႃဢႃႈပၢၵ်ႇၼၼ်ႉ ဢမ်ႇမီးလႆႈ။ ၵေႃႈမိူၼ်ၸိူင်ႉၼင်ႇ ပီႈၼွင်ႉလွႆၼႆႉ တင်းၶႅၼ်းၶႃႈၼႃႇ၊ တင်းၶႅၼ်းၶႃႈ၊ မီးၸုမ်းသိုၵ်းလွႆၶဝ်ၵူၺ်းၵဵပ်း။ မိူၼ်ၸိူင်ႉၼင်ႇ ပီႈၼွင်ႉတႆးၼႆႉလႃႈ၊ မိူၼ်ၸိူင်ႉၼင်ႇ ပီႈၼွင်ႉတႆး ၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ၊ မိူၼ်ၸိူင်ႉၼင်ႇ သိုၵ်းလွႆၵေႃႈ ယွၼ်း ဢၼ်ယူႇၼႂ်းၼႃႈတီႈၶဝ်ၵုမ်းၵမ်၊ သိုၵ်းၶူဝ်းၶဵဝ် ဢၼ်ဢမ်ႇလႆႈယူႇၼႂ်းၼႃႈတီႈၵုမ်းၵမ်ၵေႃႈ ယွၼ်း။ တုၵ်ႉၶ ဢၼ်ယၢမ်ႈလၢတ်ႈဝႃႈ မိူဝ်ႈပၢၼ် RCSS ယူႇၼၼ်ႉဝႃႈ ၸုမ်းသိုၵ်းၶူဝ်းၶဵဝ် SSPP လၢတ်ႈဝႃႈ ၵူၼ်းမိူင်းတေလႆႈႁၢပ်ႇသွင်ဝႃႇ တေလႆႈသႂ်ႇသွင်ၵၢၼ်း။ ၼႂ်းဝၼ်းမိူဝ်ႈၼႆႉလူး ၸွင်ႇပဵၼ်ၸိူင်ႉၼၼ်ၼႄႇ၊ ၸွင်ႇလႆႈၼႄးၸိူင်ႉၼၼ်ၼႄႇ၊ ၸွင်ႇလႆႈလၢတ်ႈၵႂၢမ်းၶေႃႈၼၼ်ႉ ဢွၵ်ႇမႃးထႅင်ႈၼႄႇၼႆ ၶိုၼ်းဝူၼ်ႉတူၺ်းလႄႈ ၸဵၼ်းၸႃးတူၺ်းလႄႈ။ ဢၼ်ပိူၼ်ႈဝႃႈ ၶႃႈႁဝ်းယုမ်ႇယမ်ဝႃႈ ႁဝ်းပီႈၼွင်ႉၸႃႉၵၼ် ဢမ်ႇတၢၼ်ႇပိူၼ်ႈလီႁဝ်း ဢၼ်ဝႃႈၼၼ်ႉ ၶႃႈႁဝ်းဝူၼ်ႉဝႃႈ မၼ်းထုၵ်ႇမႅၼ်ႈတႄႉတႄႉၶႃႈ၊ ထုၵ်ႇမႅၼ်ႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ထုၵ်ႇမႅၼ်ႈတႄႉတႄႉၼႆႉ သမ်ႉပဵၼ်ၸိူင်ႉႁိုဝ်လႃႇ၊ ပဵၼ်ၸိူင်ႉႁိုဝ်လႃႇ။ ၼႂ်းၶၢဝ်းတၢင်း ဢၼ်ပူၼ်ႉမႃးၼၼ်ႉ ပဵၼ်တွၼ်ႈသွၼ်ယဝ်ႉ။ ၵူၺ်းၵႃႈ ႁဝ်းဢမ်ႇမေႃဢဝ်တွၼ်ႈသွၼ်ၼၼ်ႉ မႃးၸႂ်ႉၼႂ်းပုၼ်ႈတပ်ႉသိုၵ်းႁဝ်း။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၼႆႉ ယၢမ်ႈမႄး ယၢမ်ႈမႄး သမ်ႉပဵၼ် သမ်ႉၶႂ်ႈမီးဢႃႇၼႃႇ ယူႇၼိူဝ်ၵူၼ်းမိူင်းၵႃႈၼၼ်ႉၵူၺ်း။ ၽႂ်ၶႂ်ႈမိူၵ်ႈမိူၵ်ႈ ၽႂ်ၶႂ်ႈလိူင်ႇလိူင်ႇ ၽႂ်ၶႂ်ႈႁဵတ်းသင်ႁဵတ်း၊ ပေႃးဢမ်ႇႁဵတ်းတေႃႇလုၵ်ႈမေး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ၵေႃႈ ပေႃးၼႆ။ ဢၼ်ၶဝ်မႃးယွၼ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵႂႃႇၼၼ်ႉတႄႉ ၶဝ်ဝႆႉမိူၼ်ၸိူင်ႉဝႃႈ ၵူၼ်းမိူင်းတႆးၼၼ်ႉ ဢမ်ႇမီးႁူဝ်ၸႂ်၊ ၵူၼ်းမိူင်းတႆးၼၼ်ႉ ဢမ်ႇမီးၵႃႈၶၼ်သင်တႃႇၶဝ်။ ၵမ်းၼႆႉ မႃးဢဝ်လုၵ်ႈဢွၼ်ႇပိူၼ်ႈၵႂႃႇ၊ လုၵ်ႈဢွၼ်ႇယိပ်းၵွင်ႈမႃးၵေႃႈ ၶႂ်ႈပေႉၵိၼ်ဢူႈၵိၼ်မႄႈပႃး မိူၼ်ၸိူင်ႉၼႆယူႇတိၵ်းတိၵ်း။ ၼႂ်းၸုမ်းၶူဝ်းၶဵဝ်ၼႆႉ ႁဝ်းၶႃႈဝႃႈ ပဵၼ်ၵူၼ်းယူႇႁႃႉၼႆ မၼ်းၵေႃႈသမ်ႉထူၺ်ႈၸႂ် ၵူၺ်းၵႃႈသမ်ႉပႆႇမီးႁၢင်ႈၵႃႈၼၼ်ႉၵူၺ်းၶႃႈၼႃႇ။ မၼ်းၵေႃႈသမ်ႉပႆႇမီးႁၢင်ႈၵႃႈၼၼ်ႉၵူၺ်း ပေႃးႁဝ်းမႃးထတ်းတူၺ်း။ မိူၼ်ၸိူင်ႉၼင်ႇပိူၼ်ႈဝႃႈၼၼ်ႉၼႃႇ သိုၵ်းၶူဝ်းၶဵဝ်ၼႆႉ ပႅတ်ႈလၢႆၼႃႇ ဢၼ်ဝႃႈၼႃႇ တဵမ်လုၵ်ႈဢွၼ်ႇၵူၼ်းလူင် ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢၼ်ဢမ်ႇပႆႇဢွၵ်ႇမႃးပွင်ႉလၢၼ်ၼႆႉ ၵိုတ်းပီႈၼွင်ႉမူႇသိူဝ်း ၵိုတ်းပီႈၼွင်ႉမူႇသိူဝ်းဝႆႉၶႃႈ။ ပီႈၼွင်ႉမူႇသိူဝ်းၼႆႉ ၶဝ်ႈၵႂႃႇႁဵတ်းသိုၵ်းဝႆႉ ၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉ ၼမ်တႄႉတႄႉၶႃႈ။ ၼမ်တႄႉတႄႉ။ ၵွပ်ႈၼၼ်လႄႈ ဢၼ်ၼမ်တႄႉတႄႉၼႆႉ ပဵၼ်ႁိုဝ်လႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈလႆႈၼႃႈတီႈဢုပ်ႉပိူင်ႇ၊ ပိူၼ်ႈဢမ်ႇၶႂ်ႈပၼ်တႆးယူႇၸမ်ႁိမ်းႁွမ်းၼၼ်ႉ။ ၵွပ်ႈပိူဝ်ႈဝႃႈ မူႇသိူဝ်းပွတ်းၼၼ်ႉၼႆႉ ၶဝ်ႁဵတ်းႁူင်းတူမ်ႈယႃႈ ဢမ်ႇပိူင်ႈၵၼ်တင်းသိုၵ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸုမ်းၸၢဝ်းၶိူဝ်းႁဵတ်းယႃႈ ႁုင်ယႃႈတူမ်ႈယႃႈၼႆႉ ပဵၼ်ဝႃႉ UWSA ပဵၼ်ပီႈယႂ်ႇၶဝ်။ သၢမ်မႃးၵေႃႈ ပဵၼ်သိုၵ်းၶူဝ်းၶဵဝ်၊ သွင်မႃးၵေႃႈ ပဵၼ်သိုၵ်းၶူဝ်းၶဵဝ်၊ သၢမ်မႃးၵေႃႈ ပဵၼ်ၸုမ်းသိုၵ်းမူႇသိူဝ်း ၸုမ်းပျီႇသူႉၸိတ်ႉမူႇသိူဝ်း ဢၼ်ၼႆႉၶႃႈ။ သၢမ်ၸုမ်းပီႈၼွင်ႉၼႆႉ ဢွၼ်ၵၼ်ႁဵတ်းၶႃႈ။ လွင်ႈတၢင်းဢၼ်တႃႇတေပိူၼ်ႈၽဵဝ်ႈပႅတ်ႈမူၺ်ႉ ပိူၼ်ႈၽဵဝ်ႈမူၺ်ႉပႅတ်ႈ ၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ် တီႈဝၢၼ်ႈႁႆး လႆႈငိၼ်းၶၢဝ်ႇဢွၵ်ႇမႃးဝႆႉထႅင်ႈ။ ၵမ်းၼႆႉ ဢၼ်ႁူင်းတူမ်ႈယႃႈၶဝ် သင်သိင်ၸိူဝ်းၼႆႉ ၵူဝ်လႆႈၶႄႇၶဝ်လႆႈမႃးႁၼ် ယႂ်ႇလူင်ၶဝ်ၼႅတ်ႈၸႂ်ႉတေႃႉတၢင်ႇ ဢွၵ်ႇၼွၵ်ႈပိုၼ်ႉတီႈ ဢွၵ်ႇၼွၵ်ႈပိုၼ်ႉတီႈ ဢၼ်ၵႂႃႇတၢင်းမိူင်းမၢၼ်ႈတႄႉၵေႃႈ တေလွတ်ႈယူႇ၊ ဢၼ်ၶဝ်ႈမႃးတၢင်းမိူင်းထႆး မႃးႁွတ်ႈၼႂ်းမိူင်းတႆးပွတ်းဢွၵ်ႇၶူင်းၸိူဝ်းၼႆႉ ထုၵ်ႇၸဝ်ႈၼႃႈတီႈပိူၼ်ႈၺွပ်းလႆႈ ငိုၼ်းၼပ်ႉႁူဝ်ႁဵင်သႅၼ်။ ဢၼ်ၼႆႉ ပေႃးထၢမ်တီႈၵူၼ်းဢၼ်တေႃႉသူင်ႇၼၼ်ႉတႄႉ တေပဵၼ်ၵူၼ်းၵိၼ်ၸၢင်ႈၵူၺ်းၼေႃႈ။ ဢမ်ႇၸႂ်ႈၵူၼ်းၵိၼ်ၸၢင်ႈၵေႃႈ တေပဵၼ်ၵူၼ်းဢၼ်ယူႇၼႂ်းဝၢၼ်ႈႁႆး ပဵၼ်ၵူၼ်းယူႇၼႂ်းၸုမ်းၶူဝ်းၶဵဝ်ၼၼ်ႉ။ ထၢင်ႇဝႃႈ ပွတ်းၼႆႉ တၢင်းမၼ်းတေလွတ်ႈလွတ်ႈလႅဝ်းလႅဝ်းၼႆ မၼ်းလွတ်ႈလႅဝ်းၶႃႈ။ ၵွပ်ႈသင်လႄႈ မၼ်းတေၶဝ်ႈၽင်ႇထႆးၼႆ ၽင်ႇထႆးပိူၼ်ႈယွမ်းတတ်းပႅတ်ႈၼမ်ႉ ယွမ်းတတ်းပႅတ်ႈသၼ်ယႃးဢိၼ်ႇထႃႇၼႅတ်ႉ ႁိုဝ် လႅင်းၼႅတ်ႉ လႅင်းၽူင်း ၸိူဝ်းၼႆႉ။ ၵွပ်ႈသင်လႃႇ ၵွပ်ႈပိူဝ်ႈၸုမ်းၵႃႉယႃႈလႄႈ ၸုမ်းၵျႃႇၽႅၼ်ႉၼႆႉၼႃႇ။ ၼႂ်းဝဵင်းတႃႈၶီႈလဵၵ်းၼႆႉၵေႃႈ ပိူၼ်ႈဢွၼ်ၵၼ်မၢင်ဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်ႈၽွင်ႈပဵၼ်ၵူၼ်းထႆးၵွၼ်ႇ ဢၼ်မိူဝ်းတင်ႈၵုမ်ႇတင်ႈၵႅင်ႉ ႁဵတ်းၸုမ်းမေႃလႅၼ်ယူႇ ၼႂ်းဝဵင်းတႃႈၶီႈလဵၵ်း။ ဢၼ်ႁဵတ်းယူႇၸွမ်းတၢင်းဝဵင်းတႃႈၶီႈလဵၵ်းၼႆႉ မီးဝႃႉ UWSA ၵေႃႈပဵၼ်ဢဝ်ႁူမ်ႇလူမ်ႈပၼ် ဢၼ်ၼႆႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈ ပၢင်တိုၵ်းတိုၵ်ႉၵိုတ်းယဵၼ်ဝႆႉယူႇၼၼ်ႉၼႆႉ ၵွပ်ႈပိူဝ်ႈဝႃႈ သိုၵ်းဝႃႉပႆႇတၼ်းမႃးၸွႆႈ သိုၵ်းၶူဝ်းၶဵဝ်လႄႈ တိုၵ်ႉယဵၼ်ဝႆႉယူႇ။ ဢၼ်မိူဝ်ႈၶဝ်ယဵၼ်ၼႆႉၼႆႉ ၶႃႈႁဝ်းဝူၼ်ႉဝႃႈ ၽၢႆႇ RCSS ၼႆႉ လူဝ်ႇလႆႈလုၵ်ႉၶိုၼ်ႈထႅင်ႈၵမ်းၶဝ်။ မိူဝ်ႈမၼ်းၶႂ်ႈ ဢမ်ႇၶႂ်ႈလီၵေႃႈ မၼ်းတိုၼ်းလီဢႃႈ။ ယႃႇပေဢဝ်လွၵ်းလၢႆးလီဢုပ်ႇဢဝ်ၶႃႈ။ ၶဝ်ၼႆႉ မၼ်းဢုပ်ႇဢမ်ႇလႆႈဢႃႈဝႃႈ။ ပေႃးမၼ်းဢုပ်ႇလႆႈၵေႃႈ မၼ်းဢုပ်ႇလႆႈဢႃႈဝႃႈ။ မၼ်းတႄႇမိူဝ်ႈပီ 2015 တေႃႇမႃးထိုင်ပီ 2025 ၼႆႉ ပီ 2025 ၼႆႉ မၼ်းမီးလွင်ႈတုမ်ႉတိူဝ်ႉ မၼ်းမီးလွင်ႈၼႂ်းၸုမ်းၶူဝ်းၶဵဝ် ႁၵ်းလင်ၸုမ်း RCSS မႃးတႃႇသေႇ။ ၵူၺ်းၵႃႈ RCSS တိုၵ်ႉဝႃႈ ၶဝ်တေပွင်ႇၸႂ်ယူႇ ၶဝ်တေပွင်ႇၸႂ်ယူႇၼႆ။ ၶႃႈႁဝ်းႁၼ်တၢင်းလဵဝ်ဢႃႈ ဢၼ်ၶဝ်တေပွင်ႇၸႂ်ၼၼ်ႉၼႃႇ ၶႃႈႁဝ်းႁၼ်တၢင်းလဵဝ် မၢၵ်ႇတွင်းလႅင်ၼၼ်ႉၵူၺ်း ဢၼ်ၶဝ်တေပွင်ႇၸႂ်ၼၼ်ႉ မၢၵ်ႇတွင်းလႅင်ၼၼ်ႉၵူၺ်း ဢၼ်ၶဝ်တေပွင်ႇၸႂ်လႄႈ တေၵႂႃႇတၢႆယဝ်ႉၵိူတ်ႇမႂ်ႇဢႃႈ ၶဝ်တွင်ႈတေပွင်ႇၸႂ် ဝႃႈတႆးႁဝ်းၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈ တႆးဢမ်ႇမီးပၢႆးဝူၼ်ႉပၢႆးပိၺ်ႇၺႃႇ။ ၵွပ်ႈပိူဝ်ႈဝႃႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်မီးပၢႆးပိၺ်ႇၺႃႇၼၼ်ႉ ၼႂ်းၸုမ်းၶူဝ်းၶဵဝ်ၶဝ် ၵူတ်ႇၶီႇ ၶူမ်ႁဵင် ဢမ်ႇၶႂ်ႈပၼ်ပဵၼ်ၽူႈဢွၼ်ႁူဝ် ဢမ်ႇၶႂ်ႈပဵၼ် ဢမ်ႇပၼ်ပဵၼ်ၵူၼ်းလႅတ်းၵူၼ်းသႅဝ်းလႄႈ ၸင်ႇလႆႈတူၵ်းတႅမ်ႇမႃးၸိူင်ႉၼႆ ဢၼ်ၼႆႉၶႃႈၼႃႇ။ ပၢႆးမၢၵ်ႈမီးၼႂ်းမိူင်းတႆးၼႆႉ ပေႃးမေႃႁဵတ်းတႄႉတႄႉၼႆႉ ႁဝ်းဢမ်ႇလူဝ်ႇလႆႈယွၼ်းၽႂ်လူး၊ ႁဝ်းဢမ်ႇလူဝ်ႇလႆႈပႂ်ႉၵိၼ်ၵူၼ်းမိူင်း၊ ႁဝ်းဢမ်ႇလူဝ်ႇလႆႈဢထမ်ႇမတဵၵ်းတဵင်ၵူၼ်းမိူင်း။ တူၺ်းၶႃႈလႃႈ မိူင်းပိူၼ်ႈၼႆႉ ဢၼ်ၵႂႃႇႁဵတ်းသိုၵ်းႁဵတ်းသိူဝ်ၼႆႉ မၢင်ၵေႃႉၼႆႉ ၵႂႃႇၵူၺ်း။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈပိူၼ်ႈမီးငိုၼ်းလိူၼ်ၵိၼ်၊ ပိူၼ်ႈႁႄႉၵင်ႈပၼ်ၵူၼ်းမိူင်းပိူၼ်ႈတႄႉ၊ ပိူၼ်ႈဢဝ်ႁူမ်ႇလူမ်ႈပၼ်ဝၢၼ်ႈမိူင်းပိူၼ်ႈတႄႉ ဢၼ်ၼႆႉလႄႈ ၸင်ႇဝႃႈ ဢမ်ႇလူဝ်ႇလႆႈၶီႇၼဵၵ်းတဵၵ်းတဵင်၊ ဢမ်ႇလူဝ်ႇလႆႈဝိပ်ႇယၼ်း၊ ဢမ်ႇလူဝ်ႇလႆႈယွၼ်းၶဝ်ႈၵူၼ်းငိုၼ်း ၵူၼ်းဝၢၼ်ႈၵူၼ်းမိူင်း ဢၼ်ၼႆႉၶႃႈၼႃႇ။ ၶိုၼ်းၵႂႃႇဝူၼ်ႉတူၺ်း မိူၼ်ၸိူင်ႉၼင်ႇ ဢၢႆႈလွႆၶေႃးလၢတ်ႈယူႇ ပႅပ်ႉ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  ၵူႈဝၼ်းဝၼ်းၼႆႉ မၼ်းပဵၼ်ၸိူင်ႉႁိုဝ်ဢႃႈ။ မၼ်းၵေႃႈဢဝ်ပုၼ်ႈသုၼ်ႇတူဝ်မၼ်းလွတ်ႈလႆႈ၊ ပေႃးဝႃႈပုၼ်ႈသုၼ်ႇတူဝ်မၼ်းလွတ်ႈယဝ်ႉ ပေႃးၼႆၸိုင် ဢၼ်ၼႆႉမၼ်းတေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇတႄႉတႄႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးတေတၢႆၼႆႉ လူဝ်ႇလႆႈႁဵတ်းလႆႈၵူႈမဵဝ်း ဝႃႈၼၼ်ၼႃႇ။ မိူၼ်ၸိူင်ႉၼင်ႇ ဢၼ်ၶဝ်ဝႃႈ ၶိုၼ်ႈပၢင်ၵုမ်ၵၼ်တီႈၼၼ်ႈတီႈၼႆႈ ႁဵတ်းၼိူဝ်လႅင်း ၼိူဝ်ဢွၼ်ႇလၢႆး ၼိူဝ်တိၵ်ႉတွၵ်ႉၼၼ်ႉ ယႃႇပေႁဵတ်းၶႃႈ။ ပၢင်ၵုမ်ၸိူဝ်းၼႆႉ မီးလွင်ႈႁင် ပၢင်ၵုမ်ၶီႈမႃ ဢၼ်ၼၼ်ႉၼႃႇ။ ပေႃးၽႂ်ၶႂ်ႈဢွၵ်ႇ ပေႃးလႆႈယိၼ်းဢၼ်ၶႃႈလၢတ်ႈၵႂႃႇၼႆႉ ဢဝ်ၸွႆႈသိုပ်ႇသျႄးပၼ်ၶႃႈၼႃႇ။ ၽႂ်ၶႂ်ႈဢွၵ်ႇၶၢဝ်ႇလၢႆႉသူတ်းၸွမ်းၶႃႈ လႆႈတႃႇသေႇၶႃႈ။ ဢၼ်ဝႃႈပဵၼ်ၵူၼ်းလူင်ၽၢႆႇၶူဝ်းၶဵဝ် ဢၼ်ဝႃႈၵပ်းသိုပ်ႇၽၢႆႇပုၼ်ႉၽၢႆႇၼႆႉလႆႈ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်တွပ်ႇၵၼ်ဝႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈၵူၼ်းမိူင်းၼႆႉလႄႈ ႁဝ်းႁႄႉၵင်ႈၵူၼ်းမိူင်းဝႆႉၶႃႈ။ ႁဝ်းႁႄႉၵင်ႈၵူၼ်းမိူင်းဝႆႉ။ ဢမ်ႇၸႂ်ႈဝႃႈ ႁဝ်းၵႂႃႇႁႄႉၵင်ႈတပ်ႉသိုၵ်း။ တပ်ႉသိုၵ်းတႄႉ ၶဝ်မီးၵွင်ႈ ၶဝ်ၶႂ်ႈတၢပ်ႇၵၼ်မိူဝ်ႈလႂ်ၵေႃႈတၢပ်ႇ ၶဝ်ၶႂ်ႈမၢင်ၵၼ်မိူဝ်ႈလႂ်ၵေႃႈမၢင်။ ၵူၺ်းၵႃႈ ပေႃးႁဝ်းၶႃႈၵူၼ်းမိူင်း ထုၵ်ႇၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းယူႇႁဵတ်းၼႆ ၵူႈဝၼ်းဝၼ်းၼႆႉတႄႉ တိုၼ်းၶၢမ်ႇလႆႈ တိုၼ်းၶၢမ်ႇလႆႈၼႃႇ။ ဢၼ်ၼႆႉၶႃႈ ပေႃးဝႃႈ ပေႃးဝႃႈၵူၼ်းမိူင်းႁဝ်းၶႃႈ ထုၵ်ႇဝိပ်ႇငႅၼ်းႁဵတ်းၼႆတိၵ်းတိၵ်း ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇၼၼ်ႉ ႁဝ်းတေယဵၼ်ႁႂ်ႈၵိုတ်းပႂ်ႉတူၺ်းယူႇၼၼ်ႉ ပဵၼ်လႆႈၶႃႈ။ ၽႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈၼႄသင်ၼႄ ႁဝ်းၶႃႈလႆႈတိုၼ်း ၵွင်ႈလင်ပႅတ်ႈၵူၼ်းမိူင်းတႆး။ ဢၼ်ႁဝ်းၶႃႈဢွၵ်ႇမႃး ႁႃႁဵတ်းၵိၼ်ၵၢၼ်ယူႇမိူင်းပိူၼ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၸုမ်းသိုၵ်းလီလႄႈ ႁဝ်းဢွၵ်ႇမႃး၊ မီးၸုမ်းသိုၵ်းမိူၵ်ႈလၢႆလၢႆလႄႈ ႁဝ်းၶႃႈၸင်ႇလႆႈၽၢတ်ႇႁၢၼ်ႉယၢၼ်ႁိူၼ်းမႃး ၸဵမ်မိူဝ်ႈၵေႃႉလဵၵ်ႉပုၼ်ႉၵွၼ်ႇၶႃႈဢေႃႈ ၵေႃႈၼႆ။ ပေႃးဝႃႈပဵၼ်ၸိူင်ႉၼၼ်ၸိူင်ႉၼႆမႃးၼႆ ႁဝ်းႁႃးပီႈၼွင်ႉဢႃႈ ဢၼ်သူပဵၼ်သိုၵ်းၼၼ်ႉ သူသမ်ႉမၢတ်ႈၵူၼ်းမိူင်းပဵၼ်ပီႈၼွင်ႉသူယူႇၼႆ ထၢင်ႇထိူမ်ၵေႃႈမၢတ်ႈထႅမ် ပေႃႉထုပ်ႉဢဝ်တၢႆ။ ၵူၼ်းႁဝ်းၼႆႉ ဢဝ်ၵၼ်တၢႆၼႆႉ မၼ်းငၢႆႈယူႇ။ ၵူၺ်းၵႃႈ ဢၼ်ႁဝ်းတေလဵင်ႉယႂ်ႇမႃးၼၼ်ႉ ၸွင်ႇမၼ်းငၢႆႈၼႆ ၶိုၼ်းဝူၼ်ႉတူၺ်းၼႄႇ။ ႁူဝ်ၸႂ်ၵူၼ်းႁဝ်းၼႆႉ မၼ်းၽႅၼ်တီႈလဵဝ်ၵၼ်ၵူႈတီႈဢႃႈ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၶဝ်ႁဵတ်းတေႃႇၵူၼ်းမိူင်းတႆး၊ သိုၵ်းလွႆ TNLA ၶဝ်ႁဵတ်းတေႃႇပီႈၼွင်ႉလွႆႁဝ်းၶႃႈယူႇ ၼႂ်းဝၼ်းမိူဝ်ႈၼႆႉ။ ဢၼ်တုၵ်ႉၶ ဢၼ်တၢႆယူႇၼၼ်ႉ ဢမ်ႇၸႂ်ႈသိုၵ်း။ ဢၼ်မၢၼ်ႈလႄႇမိူဝ်းဢဝ်မၢၵ်ႇပွႆႇဢႃႈ တၢပ်ႇတီႈၼၼ်ႈတီႈၼႆႈဝႃႈ ဢမ်ႇၸႂ်ႈသိုၵ်း၊ ပဵၼ်ၵူၼ်းမိူင်း။ ၵွပ်ႈသင်လႄႈ ၶဝ်မႃးႁဵတ်းဢၼ်ၼႆႉ ၵွပ်ႈပိူဝ်ႈဝႃႈ သိုၵ်းဢၼ်ဢမ်ႇႁူႉၶီႈၵႆႇၼမ်ႉမၢၵ်ႇ ၶႂ်ႈႁဵတ်းၶုၼ်ၼၼ်ႉၶႃႈၼႃႇ။ ၸွင်ႇၸႂ်ႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ၽၢႆႇၶၢဝ်ႇဢၼ်လႂ်ၵေႃႈဝႃႈ ထုၵ်ႇမႅၼ်ႈဢိူဝ်ႈ၊ ၽၢႆႇၶၢဝ်ႇဢၼ်လႂ်ၵေႃႈဝႃႈ ၸိုဝ်ႈၸႂ်ႈဢိူဝ်ႈ။ မိူၼ် ဢၼ်ႁၢႆႉၼႃႇလႃႈၼႆႉသမ်ႉ ပဵၼ်ၼႂ်းၸုမ်းၶၢဝ်ၶူဝ်းၶဵဝ် တႅမ်ႈတၢင်ႇၵႃႈၵႃႈဝႃႈၵႃႈပဵၼ် မိူၼ်ၸိူင်ႉဝႃႈ ဢဝ်ၶဝ်ႈၵႂႃႇၸွႆႈဝၢၼ်ႈၼႆႉၵႃႈၼၼ်ႉၵႃႈၼႆႉ ပေႃးပုင်ႇယဝ်ႉ ၶိုၼ်းဢဝ်ၵႂႃႇၵိၼ်ႁေ ပေႃးဝႃႈၵူၼ်းမိူင်းဝႃႈ ပေႃးဝႃႈပိူၼ်ႈထၢမ်သူၵေႃႈဝႃႈ သိုၵ်းၶူဝ်းၶဵဝ်မႃးၸွႆႈၵႃႈၼၼ်ႉၵႃႈၼႆႉ ဢိူဝ်ႈ ႁဵတ်းၸိူင်ႉၼၼ်ၸိူင်ႉၼႆ ဢိူဝ်ႈၼႆ ဢၼ်ၼႆႉ ပေႃးလၢတ်ႈဝႃႈဢမ်ႇၸွႆႈၼႆ တၢႆဢႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼၼ်ၼႃႇၼႆႉ ၵၢၼ်သိုၵ်းၵၢၼ်မိူင်းၼႂ်းမိူင်းတႆးၼၼ်ႉ တိုၼ်းၶႂ်ႈလၢတ်ႈသင် လွင်ႈၵႅၵ်ႉလွင်ႈပႅတ်ႈလၢႆၸုမ်းၶဝ်ၼႆႉ ၼႃႇ။ ၼႂ်းဝၼ်းမိူဝ်ႈၼႆႉ တႄႇမိူဝ်ႈၼႂ်းပၢႆလိူၼ်ပူၼ်ႉမႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၶဝ် ၶဝ်ႈမႃးၵူၺ်းလႄႈ ဢၼ်ပဵၼ်ၼႂ်းၼႃႈတီႈသိုၵ်းဝႃႉၵုမ်းၵမ် ယွပ်းၸုမ်းၵျႃႇၽႅၼ်ႉ သူင်ႇပၼ်မိူင်းၶႄႇၶိုၼ်း။ ဢၼ်ၼႆႉ မိူင်းၵမ်ႇပေႃးတီးယႃး ဢမ်ႇၼၼ်ၵေႃႈ မိူင်းမၢၼ်ႈ မိူင်းယၢင်းၼၼ်ႉ တေၺႃးၸွမ်းထႅင်ႈ။ ဢၼ်ၼႂ်းမိူင်းယၢင်းၼႆႉၵေႃႈ ၺႃးယဝ်ႉ။ ၵူၺ်းၵႃႈဝႃႈ တၢင်းမိူင်းၵမ်ႇပေႃးတီးယႃးၼၼ်ႉၵေႃႈ ဢဝ်မိူဝ်းၵႂႃႇ 265 ၵေႃႉ။ ၵူၺ်းၵႃႈ တၢင်းမိူင်းယၢင်းၼႆႉတႄႉ ပဵၼ်သိုၵ်းယၢင်း ဢၼ်ပဵၼ်ၸုမ်းၵႃႇၵႂၢႆႇယေးမၢၼ်ႈ ဢဝ်ႁူမ်ႇလူမ်ႈပၼ် လဝ်ႈပၼ် ႁူဝ်ၼႃႈၸုမ်းၵျႃႇၽႅၼ်ႉ ပၢႆႈဢွၵ်ႇၵႂႃႇလႄႈ ယွပ်း ครับ ครับผม อยู่ไหนครับ เข้ามากี่โมงอะ อ๋อ โอเค เดี๋ยวเข้ามาถึงแล้วก็บอกด้วยนะ อยู่ตรงแท็งก์น้ำอะ ครับ ၼႃႇ ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ႁႃႉ။ ပေႃးႁဝ်းမႃးတူၺ်းၼႆ ဢၼ်ၶဝ်ဢဝ်မိူဝ်းတၢႆၼၼ်ႉ မၼ်းဢမ်ႇၸႂ်ႈၽူႈဢွၼ်ႁူဝ်မၼ်း။ ၸုမ်းၽူႈဢွၼ်ႁူဝ်ၼၼ်ႉ ၶႄႇၶဝ်ၵေႃႈဢမ်ႇဢဝ်။ ပေႃးဝႃႈၶႄႇၼႆႉ ၵွပ်ႈၶဝ်ပေႉၵူၼ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ၶဝ်ဝႃႈပဵၼ်ၵူၼ်းမိူင်းၶႄႇၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈပဵၼ်ၸုမ်းၵျႃႇၽႅၼ်ႉ ပဵၼ်ၸုမ်းၶႄႇသီထဝ်ႈၼႆလႄႈ ၶႄႇၼၼ်ႉ ၶႂ်ႈဢဝ်တူဝ်လွတ်ႈဝႆႉ ၼင်ႇႁိုဝ်တေဢမ်ႇတူၵ်းတၢင်းၼႄး ၼင်ႇႁိုဝ်တေဢမ်ႇထုၵ်ႇလုင်းၵမ်ႇၽႃႇလႄႈ ၵူၼ်းၵူႈမိူင်းမိူင်းၼၼ်ႉ ၼႄးၵႂႃႇတီႈမိူင်းၶႄႇလႄႈ ၶႄႇၶဝ်ၸင်ႇလႆႈႁဵတ်းၸိူင်ႉၼႆၵူၺ်း။ ၶႄႇၼႆႉ ၵႃႈလၢႆးၵျၢင်ႉၼႃႇၶႃႈ၊ လဵၼ်ႈၸိူင်းၵျၢင်ႉၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇဝႃႈ ဢၼ်ဢဝ်မိူဝ်းတၢႆၼႆႉ တေဢမ်ႇပဵၼ်ၵူၼ်းဢၼ်ဢမ်ႇမီးငိုၼ်း ဢၼ်ထုၵ်ႇၶဝ်မႃးလွၵ်ႇၸႂ်ႉၵိၼ်ႁႅင်းလၢႆႁေၵေႃႈ ဢဝ်မိူဝ်းၶႃႈႁႅမ်တၢႆ ပၼ်တၢင်းတၢမ်ႇတၢႆတီႈမိူင်းၶႄႇၼၼ်ႉၼႆႉ လႆႈဝႃႈၶဝ်ႁဵတ်းၸွမ်းၼင်ႇ ပိူင်ၶွမ်ႇမိဝ်ႇၼိတ်ႉၶဝ်မီးၼၼ်ႉၼႃႇ။ ၵူၼ်းဢၼ်ႁဵတ်းၽိတ်းတႄႉတႄႉ ဢၼ်ပဵၼ်ၵူၼ်းလဝ်ႈပၢၼ်ႇတႄႉတႄႉ ဢၼ်ပဵၼ်ၸဝ်ႈၶွင်ငိုၼ်း လႄႈ ဢၼ်တီႈလႆႈႁပ်ႉငိုၼ်းလွင်ႈလွၵ်ႇလွင်ႈလႅၼ်ပႅတ်ႉမႃးၼၼ်ႉၼႆႉ ၶဝ်ဢမ်ႇယွပ်းၶႃႈ ၸုမ်းၶႄႇၶဝ်ၼႆႉၼႃႇ။ ၵွပ်ႈၼၼ်လႄႈ ၶဝ်ႁူႉၸၵ်း ၶဝ်ႁၼ် ၶဝ်ႁူႉၼွၵ်ႈႁၼ်ၼႂ်းၵၼ်။ ၵွပ်ႈပိူဝ်ႈၼၼ်လႄႈ ပဵၼ်လူင်ပွင်ၸိုင်ႈၶႄႇ ပဵၼ်ၵူၼ်းသူင်ႇဢွၵ်ႇမႃးၵူၺ်းၼင်ႇၵဝ်ႇ ၸုမ်းၸိူဝ်းၼႆႉ။ ၵွပ်ႈသင်လႄႈၼႆ ၶႄႇၼႆႉမီးၽႅၼ်ၵၢၼ်ၸိူင်ႉႁိုဝ်လႃႇၼႆ ၶႄႇၼႆႉမီးၽႅၼ်ၵၢၼ်ဝႃႈ ပေႃးၵဝ်ပွႆႇၸုမ်းၵျႃႇၽႅၼ်ႉ ႁိုဝ်ၸုမ်းၶႄႇ ႁဵတ်းၸိူင်ႉၼၼ်ၸိူင်ႉၼႆ ႁဵတ်းၽိတ်းပၵ်းပိူင်မၢႆမီႈၸိူင်ႉၼၼ်ၸိူင်ႉၼႆ ၵဝ်တေမီးဢဝ်တိုဝ်ႉတၢင်း ဢၼ်ၼႆႉသေ ၵဝ်တေဢဝ်ၼူၺ်ႇၶွမ်ႇမၢၼ်ႇတူဝ်ႇႁိုဝ် ၼူၺ်ႇၶွမ်ႇမၢၼ်ႇတူဝ်ႇႁိုဝ် ၼူၺ်ႇၶႂၢမ်းမၼ်ႈၵူင်ၶွင်ၵဝ် ၵႂႃႇႁႃလမ်းယွပ်းၸုမ်းၶႄႇၸိူဝ်းၼႆႉ ၶဝ်တေၸွပ်ႇ ၶဝ်တေႁူႉႁၼ်ဝႃႈ မိူင်းၼႆႉႁႅင်း ၶဝ်တေဝႃႈ ႁႅင်းၵူၼ်းၵႆႈၼႆႉ မီးတီႈၼႆႈ ႁႅင်းၸိူင်ႉၼၼ် မီးၸိူင်ႉၼႆ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼႆၼႆႉ ဢၼ်ၼႆႉၵူၺ်း ၶဝ်ၶႂ်ႈလႄႇတူၺ်း ၶဝ်ၶႂ်ႈႁႃလွင်ႈပဵၼ်ၸုၼ်ႇထွၵ်ႈၼၼ်ႉၶႃႈၼႃႇၼေႃႈ။ ၶႂၢမ်းမၼ်ႈၵူင်ၶွင်ပိူၼ်ႈ မိူင်းပိူၼ်ႈၸိူင်ႉၼႆ ၶႄႇၼႆႉပဵၼ်ၽူႈလုၵ်ႈလၢင်းၶႃႈၼႃႇ ဢမ်ႇၸႂ်ႈၵူၼ်းလီၶႃႈ။ ပေႃးၶဝ်ဢၢၼ်းႁဵတ်းတႄႉတႄႉၼႆ ၵူၼ်းလဝ်ႈပၢၼ်ႇဢၼ်မႃးႁဵတ်းၸုမ်းမေႃလႅၼ်ယူႇၸိူဝ်းၼႆႉ ပဵၼ်လဝ်ႈပၢၼ်ႇၶႄႇတင်းမူတ်း။ ဢၼ်ၶႄႇဢွၵ်ႇမႃးဝႃႈ တေႁဵတ်းၸိူင်ႉၼၼ်ၸိူင်ႉၼႆဢိူဝ်ႈၼႆ တေႁဵတ်းၸိူင်ႉၼၼ်ၸိူင်ႉၼႆဢိူဝ်ႈၼႆ ဢမ်ႇၸႂ်ႈၶႃႈ။ ၶဝ်ဢဝ်တူဝ်လွတ်ႈၵူၺ်း၊ ၶဝ်ၵူဝ်လုမ်းၵမ်ႇၽႃႇ ၼႄးၶဝ်ဝႃႈ ၶႄႇၼႆႉပဵၼ်ၵူၼ်းၸိူင်ႉၼၼ်ၸိူင်ႉၼႆ ဢၼ်ၼၼ်ႉၵူၺ်းၶႃႈၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း မိူဝ်ႈၼႆႉၵေႃႈ ဝၼ်းထီႉ 15 ၼႆၶႃႈၼေႃႈ၊ ဝၼ်းထီႉ 15 2 လိူၼ် ပီ 2025။ ပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈ လႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် တီႈဝၢၼ်ႈတွင်ႇၶမ်းၼၼ်ႉ ဢၼ်ယၢၼ်ၵႆၵၼ်တင်းဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ မွၵ်ႈ 20 လၵ်းၼၼ်ႉ 20 လၵ်းၼၼ်ႉ သိုၵ်း TNLA ၵုမ်းၵမ်ဝႆႉၼၼ်ႉ ပဵၼ်မႃးၶၢဝ်းတၢင်း 6 ဝၼ်းပၢႆပၢႆ တေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းတိုၵ်ႉသိုပ်ႇပဵၼ်ယူႇဝႃႈၼႆ။ လႅင်ႈၶၢဝ်ႇၼႃႈသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ပၢင်တိုၵ်းၼႆႉ ၶႂ်ႈဝႃႈပဵၼ်ယူႇၵူႈဝၼ်းယဝ်ႉ။ ထွမ်ႇတူၺ်းတႄႉ မၼ်းပဵၼ်ဝႆႉယူႇၵူၺ်း ၶွင်ႇသီႇသိုၵ်းမၢၼ်ႈၶဝ်ၸႂ်ႉတိုဝ်း လႄႈ လွင်ႈၶိူင်ႈလူင် ၸႂ်ႉတိုဝ်းၼမ်မႃးတိၵ်းတိၵ်းဢေႃႈ။ ၽၢႆႇသိုၵ်း TNLA ၶဝ်ၵေႃႈ သိမ်းလႆႈၶိူင်ႈၵွင်ႈၵၢင်ႇၵမ်ႈၽွင်ႈဝႃႈၼႆ။ ယၢမ်းလဵဝ် တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးတီႈတွင်ႇၶမ်းတင်းမူတ်း ဢၼ်သိုၵ်းမၢၼ်ႈၶိုၼ်းၵုမ်းၵမ်လႆႈၼၼ်ႉ လႆႈငိၼ်းဝႃႈ သိုၵ်း TNLA ၶဝ်ဝႅတ်ႉလွမ်ႉ တပ်ႉပၢင်သဝ်းၸိူဝ်းၼၼ်ႉဝႆႉယူႇဝႃႈၼႆ။ တပ်ႉၵွင် 902 လႄႈ တပ်ႉၵွင်လူင် 354 တပ်ႉမႃႉ 206 တပ်ႉၵွင် 406 ၸိူဝ်းၼႆႉ ပၵ်းသဝ်းဝႆႉၼႆယူႇယဝ်ႉ။ ၵူၼ်းၸိူဝ်းလႆႈႁူႉငဝ်းလၢႆးၼႃႈလိၼ် ပွတ်းထုင်ႉၼၼ်ႉ လၢတ်ႈၼႄဝႃႈ ဢၼ်တပ်ႉၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်ဝႆႉလႆႈ တီႈတွင်ႇၶမ်းၼႆႉ ယွၼ်ႉပိူဝ်ႈ မီးတပ်ႉသိုၵ်းမၢၼ်ႈ ဢၼ်လုၵ်ႉတီႈဝဵင်းလွၵ်ႉ သိုၵ်းမၢၼ်ႈ ဢၼ်လုၵ်ႉတီႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်းၼၼ်ႉ သူင်ႇႁႅင်းသိုၵ်းၶိုၼ်ႈမႃးထႅမ်တၢင်းတွင်ႇၶမ်းၼႆယူႇယဝ်ႉ။ ဢၼ်တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းပလွင် TNLA ၶဝ် လႆႈပဵၼ်ပၢင်တိုၵ်းၵၼ်မႃး တီႈဝၢၼ်ႈတွင်ႇၶမ်း တႄႇပဵၼ်မႃး မိူဝ်ႈၼႂ်းလိူၼ်ထီႉ 1 12 ပီ 2024 ၼၼ်ႉသေ ႁၼ်တေႃႇယၢမ်းလဵဝ်ၼႆႉၵေႃႈ ပၢင်တိုၵ်းတီႈတွင်ႇၶမ်း ႁိုင်ယၢဝ်းမႃး ၶၢဝ်းတၢင်း 6 လိူၼ်ပၢႆယဝ်ႉၼႆၶႃႈ။ ယိၼ်းၸူမ်းၶႃႈၼေႃႈ။ ครับ อ๋อ โอเค โอเค แป๊บนึง เห็นแล้ว